လူဝ်ႇၵႂႃႇၶိုတ်းပၢင်ထရဵၼ်းၼႃႇ ၶၢဝ်းယၢမ်း 9 မူင်းၵၢင်ၼႂ် ပိူဝ်ႈမႃးၸူၵ်းတူၺ်း တွင်ႉၵူၼ်ၸဝ်ႈၵဝ်ႇ။ တွင်ႉၵူၼ်ၸဝ်ႈၵဝ်ႇ မီးၽၢႆႇလင်ပႅတ်ႈ ဢၵျွင်းဝႃႈ ၸဝ်ႈၵဝ်ႇၼုင်ႈၵူၼ်ပိၼ်ႈ။ တီႈရတ်ႉၶျတႃႇႁႆႈၵေႃႈ တၢင်းတီႈႁဝ်းၼႆႉသမ်ႉၼႆႉ ၵႆၵၼ်ယူႇ 1 ၸူဝ်ႈမူင်း။ ပိူဝ်ႈႁဝ်းၶဝ်ႈၵႂႃႇယဝ်ႉၵေႃႈၼႆႉ ၸတ်းၵၢၼ်ႁဝ်းၵႂႃႇတီႈၼႂ်းလူတ်ႉပႃးႁႆႈၵေႃႈ ၵမ်ႈၽွင်ႈ ယဝ်ႉၵႂႃႇၵမ်ႈၽွင်ႈ။ ၽႅဝ်ဝႆႉတီႈၼႆႈၵေႃႈ ပေႃးယဵၼ်ၸိပ်းပႅတ်ႈ ဢတေမီးႁဝ်းၵူၺ်း ဢတေတူၵ်းလိုၼ်းပိူၼ်ႈၼႆတႄႉ။ တီႈၼႆႈၵေႃႈ တေပဵၼ်ရတ်ႉၶျတႃႇၶႃႈ။ ၵေႃႈၽႅဝ်ယဝ်ႉ တူဝ်လီငၢမ်း ပိူဝ်ႈဝႃႈ ႁဝ်းၵႂႃႇတူၺ်းတၢင်းၼႂ်းယဝ်ႉၵေႃႈၼႆႉ မီးႁဝ်းၵေႃႉလဵဝ်ၵူၺ်း တၢင်းတႂ်ႈၼႆႉ ပိူၼ်ႈဢွၼ်ၵၼ်ၶိုၼ်ႈမိူဝ်းမူတ်းယဝ်ႉ။ ၼၼ်ႉၼႃႇၼႆႉ ၵေႃႈၼၢင်းၶမ်းလိုၼ်းႁႃႉ ၼၢင်းသႅင်လိုၼ်းႁႃႉၵေႃႈဢမ်ႇႁူႉ မၢႆထိုင်ဝႃႈ ၼၢင်းတူၵ်းလိုၼ်း။ ဢၢပ်ႇၼမ်ႉတၼ်းဝီႁူဝ်ဝီႁၢင် ႁၢင်ၶူၼ်ႁူဝ်ၵေႃႈပႆႇႁႅင်ႈလႄႈၼႆႉ မႃးထိုင်ၼႂ်းထၢင်ၵေႃႈ မႃးမႄးၶူၼ်ႁူဝ်ၶူၼ်ႁၢင်ဢိတ်းႁႂ်ႈၵွၼ်ႇ တၢင်ႇၵႆၶိုၼ်ႈၵႂႃႇ။ ပိူဝ်ႈမႃးတူၺ်းတီႈၼႂ်းပၢင်သွၼ်ပိူၼ်ႈ ပေႃးတႄႇယဝ်ႉၶႃႈဢေႃႈ။ ဢၼ်ပဵၼ်ၶူဝ်းၶျၢၼ်းဢၼ်ၼႆႉၼႆႉ မၼ်းၸၢႆးၼႆႉ သုတ်းႁဵၼ်းမႃးတီႈဢမေႇရိၵႃးၶႃႈ။ ၵွပ်ႈၼၼ်လႄႈၼႆႉၵေႃႈ မႃးႁဵၼ်းႁူႉဢဝ်ၵႂႃႇ။ ၼႂ်းတွၼ်ႈၼႆႉၼႆႉၵေႃႈ ဢမ်ႇယၢမ်ႈဝူၼ်ႉမႃးသေပွၵ်ႈဝႃႈ ၸဝ်ႈၵဝ်ႇတေလႆႈၶိုၼ်ႈမႃးၶိုၼ်ႈပၢင်သွၼ်တီႈဢၼ်ပဵၼ်ၸၼ်ႉမွၵ်ႈၶၼ်ႈၼႆႉ။